မႂ်ႇသုင် ပီႈၼွင်ႉၽူႈၼႄၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 13 လိူၼ်ထူၼ်ႈ 5 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်း လွၵ်းလၢႆးလုၵ်ႉၽိုၼ်ႉ ၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းႁူမ်ႈတုမ်တူဝ်ၶႃႈ ၸွင်ႇမီးတိုဝ်ႉတၢင်း တႃႇတေၵူၼ်ႇပင်းလႆႈသိုၵ်းမၢၼ်ႈ ႁဝ်းၶႃႈမႃးလဵပ်ႈႁဵၼ်းလႄႈ ၶၢတ်ႈလၢမ်းတူၺ်း။ ၵမ်ႈၼမ်တႄႉ တေႁၼ်ဝႃႈ ၸၢဝ်းၶိူဝ်းၶဝ်တႄႉ တေပေႉယဝ်ႉ၊ ၽၢႆႇ NUG ၶဝ်တေပေႉယဝ်ႉၼႆ ၵမ်ႈၼမ်ၵေႃႈ တေဝူၼ်ႉၸိူင်ႉၼၼ်။ ၵူၺ်းၵႃႈ သင်မၼ်းၵိူတ်ႇလွင်ႈၽွမ်ႉႁူမ်ႈၵၼ်လႄႈ တူၵ်းလူင်းလႆႈၸႂ်ၵၼ် တင်းၵၢၼ်သိုၵ်း ၵူႈၸုမ်းၸုမ်း ဢဝ်မိူင်းႁူမ်ႈတုမ်ပဵၼ်တီႈတင်ႈ ယဝ်ႉၵေႃႈ ဢမ်ႇဢဝ်ၼႃႈတီႈၵဝ်ၼႃႈတီႈမႂ်း ဢမ်ႇၸႂ်ႈတွၼ်ႈတႃႇ ၽွၼ်းလီမုၵ်ႉၽၢႆႇၸုမ်းမၼ်းၵူၺ်းၼႆ ယိူင်ႈၵၢၼ်မိူင်းၼွၵ်ႈမိူင်း တီႈပိူၼ်ႈႁဵတ်းၵၼ် ယိူင်ႈၵၢၼ်သိုၵ်းၼွၵ်ႈမိူင်း လၢႆလၢႆမိူင်း တီႈၶဝ်ႁူမ်ႈၵၼ် ပေႃးႁဵတ်းၸိူင်ႉၼၼ်ၵွၼ်ႇ ၸွင်ႇတေၸၢင်ႈႁဵတ်းႁႂ်ႈၸၢဝ်းၶိူဝ်းလႄႈ ၸုမ်းယိပ်းၵွင်ႈၵၢင်ႇၽၢႆႇလုၵ်ႉၽိုၼ်ႉ ဢွင်ႇပေႉလႆႈသိုၵ်းမၢၼ်ႈ။ ပေႃးဢမ်ႇၸႂ်ႈၸိူင်ႉၼၼ်တႄႉ တေႃႇႁႂ်ႈသိုၵ်းၶၢင်ယိုတ်းလႆႈ ၵေႃႈဢမ်ႇၸၢင်ႈဢုပ်ႉပိူင်ႇဝၢၼ်ႈမိူင်းလႆႈ၊ တေႃႇႁႂ်ႈသိုၵ်းယၢင်းၽိူၵ်ႇ KNU ၶဝ်ယိုတ်းလႆႈၵႂႃႇၵေႃႈ ဢမ်ႇၸၢင်ႈဢုပ်ႉပိူင်ႇဝၢၼ်ႈမိူင်းလႆႈ။ လႆႈဢဝ်ၵူၼ်းသိုၵ်းႁဝ်း ၵူၼ်းမိူင်းႁဝ်း ၵူႈၶိူဝ်းၶိူဝ်း ပဵၼ်တူဝ်ၶၢမ်ႇတၢမ်ႇမၼ်းၵူၺ်း။ ႁဵတ်းသင်လႄႈၶႃႈဝႃႈၼၼ်လႃႇၼႆ ႁဝ်းမႃးတူၺ်း လၢႆလၢႆမိူင်း တီႈၶဝ်တိုၵ်းၵၼ်လႄႈ ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉတင်းလၢႆၸိူဝ်းၼၼ်ႉ တိုၵ်းၵၼ်ၼႆႉမၼ်း ဢမ်ႇၸႂ်ႈၵွမ်ႈၵၢၼ်ၼႂ်းမိူင်းႁူမ်ႈတုမ်တူဝ်ၶႃႈၵူၺ်းၼႆႉ မၼ်းမီးလၢႆလၢႆမိူင်း ဢမ်ႇဝႃႈတေပဵၼ်ၸုမ်းယိပ်းၵွင်ႈၵၢင်ႇၼႂ်းသီးရီးယႃးၼႆႉ ၼမ်ပေႃးလူၼ်ႉပေႃးလိူဝ် ၵမ်းလိုၼ်းမႃးၵေႃႈ ဢမ်ႇၸၢင်ႈႁဵတ်းႁႂ်ႈဝၢၼ်ႈမိူင်းၵတ်းယဵၼ်လႆႈ ယွၼ်ႉပိူဝ်ႈတူၵ်းပဵၼ်ၶိူင်ႈမိုဝ်းမိူင်းႁိမ်းႁွမ်း။ မိူၼ်ၸိူင်ႉၼင်ႇသီးရီးယႃးၼႆႉ ႁဵတ်းႁိုဝ်လႄႈဝႃႈပဵၼ် ၵၢၼ်မိူင်းဢၼ်တူၵ်းပဵၼ်ၶိူင်ႈမိုဝ်းမိူင်းႁိမ်းႁွမ်းလႃႇၼႆ မိူၼ်ၸိူင်ႉၼင်ႇ တူၺ်းမိူဝ်ႈတၢင်း မိူဝ်ႈပႃႇသျႃးဢႃႇသၢတ်ႈယင်းယူႇယူႇၼၼ်ႉၼႆ ပရထႃးၼႃးထိပတီးပူႇတိၼ်ႇလႄႈ တင်းရတ်ႉသျႃးၶဝ်ၼေႃႈ ၽူႈၼမ်းရတ်ႉသျႃးၶဝ်ၵေႃႈ သူင်ႇတပ်ႉသိုၵ်းၶဝ် ၶဝ်ႈမႃးယူႇပၵ်းဝႆႉ တႃႇတေပႂ်ႉၸွႆႈထႅမ်သိုၵ်း လူင်ပွင်ၸိုင်ႈသီးရီးယႃး။ ၵမ်းၼႆႉ တင်းဢီႇရၢၼ်းၵေႃႈ သူင်ႇတပ်ႉသိုၵ်းၶဝ် ၶဝ်ႈမႃးယူႇဝႆႉ တႃႇတေပႂ်ႉၸွႆႈထႅမ် ဢၼ်ပဵၼ်ပရထႃးၼႃးထိပတီး ပႃႇသျႃးဢႃႇသၢတ်ႈ ဢၼ်ပဵၼ်သိုၵ်းလူင်ပွင်ၸိုင်ႈ။ ၵမ်းၼႆႉ မိူၼ်ၸိူင်ႉၼင်ႇ တူႇရၵီႇၶဝ်ၵေႃႈ သူင်ႇၵူၼ်းၶဝ် ၸွႆႈထႅမ်ဝႆႉ ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ။ ဢမေႇရိၵၢၼ်ႇၶဝ် သဝီႇတဵၼ်ႇၶဝ်ၵေႃႈ ၸွႆႈထႅမ်ၸၢဝ်းၶိူတ်ႉ တႃႇတေတေႃႇသူႈတေႃႇလူင်ပွင်ၸိုင်ႈ။ ၵမ်းၼႆႉ ဢိတ်ႇသရေးၶဝ်ၵေႃႈ မီးလွင်ႈၸွႆႈထႅမ်ၽၢႆႇလုၵ်ႉၽိုၼ်ႉ တႃႇတေမၢင်ႉလူင်ပွင်ၸိုင်ႈ။ ၵမ်းၼႆႉ ဝၢႆးသေ ပႃႇသျႃးဢႃႇသၢတ်ႈ လူမ်ႉလူင်းၵႂႃႇယဝ်ႉၼႆ ဢၼ်ပဵၼ်ဢႃႇၼႃႇပႃႇဝႃႇ ရတ်ႉသျႃးလႄႈ ဢီႇရၢၼ်းၼၼ်ႉ တူၵ်းလူင်းၵႂႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ တူႇရၵီႇၶဝ် ဢိတ်ႇသရေးၶဝ် သမ်ႉၶိုၼ်းၶဝ်ႈဢဝ်တီႈယူႇၶိုၼ်းၼႆ ၵမ်းၼႆႉ ၼႂ်းမၢင်ၽၢႆႇၵေႃႈ တိုၵ်ႉသိုပ်ႇပၼ်ႁႅင်းသိုၵ်းလူင်ပွင်ၸိုင်ႈၵဝ်ႇ ပႃႇသျႃးဢႃႇသၢတ်ႈသေလႄႈ လုၵ်ႉၽိုၼ်ႉတေႃႇလူင်ပွင်ၸိုင်ႈ ဢၼ်ပဵၼ်ၽၢႆႇဢွင်ႇပေႉ ၼႂ်းၶၢဝ်းယၢမ်းမိူဝ်ႈလဵဝ်။ ႁဵတ်းၼၼ်သေလႄႈ တေႃႇထိုင်ဝၼ်းမိူဝ်ႈၼႆႉ မိူင်းသီးရီးယႃးၵေႃႈ ပႆႇၵတ်းယဵၼ်လႆႈၶႃႈ။ ယွၼ်ႉပိူဝ်ႈဢမ်ႇပဵၼ်ၼမ်ႉၼိုင်ႈသဵင်လဵဝ်ၵၼ်။ လူင်ပွင်ၸိုင်ႈၵူၼ်ႇပင်းလူင်းၵႂႃႇၵေႃႈ တိုၵ်ႉမီး ပၢႆးမၢၵ်ႈမီးၶူဝ်းၶွင် ၼိူဝ်လိၼ်တႂ်ႈလိၼ်ၼႂ်းၼမ်ႉ ဢၼ်တၢင်ႇမိူင်းၶႂ်ႈလႆႈၵေႃႈ တိုၵ်ႉသိုပ်ႇပၼ်ႁႅင်းလူင်ပွင်ၸိုင်ႈၵဝ်ႇသေလႄႈ ၶိုၼ်းတိုၵ်းလူင်ပွင်ၸိုင်ႈမႂ်ႇ။ ၵမ်းၼႆႉ လူင်ပွင်ၸိုင်ႈမႂ်ႇ ဢၼ်ႁူမ်ႈၵၼ်လၢႆလၢႆၸုမ်းလၢႆလၢႆၶိူဝ်းၼၼ်ႉၵေႃႈ ၶိုၼ်းတႅၵ်ႇငၢၵ်ႈၵၼ် ႁဵတ်းႁႂ်ႈလူင်ပွင်ၸိုင်ႈၼၼ်ႉ ဢမ်ႇၵႅၼ်ႇၶႅင် ႁဵတ်းႁႂ်ႈဝၢၼ်ႈမိူင်းၵေႃႈ ဢမ်ႇၵတ်းယဵၼ်လႆႈ။ ဢၼ်ၼႆႉ ႁဝ်းၶႃႈယုၵ်ႉၼႄတူဝ်တႅၵ်ႈ တူဝ်ယၢင်ႇမိူင်းၼိုင်ႈလုၵ်ႈ တီႈၶဝ်တိုၵ်းတေႃးၵၼ်မႃး ၶၢဝ်းတၢင်း 50 ပီပၢႆ။ ၵမ်းၼႆႉ ႁဝ်းၶႃႈၶိုၼ်းမႃးတႅၵ်ႈတူၺ်း ၼႂ်းမိူင်းႁူမ်ႈတုမ်တူဝ်ႁဝ်းၶႃႈ ယွၼ်ႉပိူဝ်ႈမီးဝႃႇတမုၵ်ႉၽၢႆႇၸုမ်းမၼ်းႁေ မီးယိူင်းဢၢၼ်းတႃႇၸႄႈဝဵင်းၵဝ်ၸႄႈဝဵင်းမႂ်းႁေ ဢၼ်ၼႆႉၵေႃႈ တေဢမ်ႇပိူင်ႈသင်ၵၼ်တင်းမိူင်းသီးရီးယႃး။ ၵမ်းၼႆႉ မိူင်းႁဝ်းၶႃႈၼႆႉ ဢၼ်ပဵၼ်မႁႃႇဢမ်းၼၢတ်ႈ ဢၼ်ယူႇပိူင်လင်ပၼ်ႁႅင်း သိုၵ်းလူင်ပွင်ၸိုင်ႈသိုၵ်းမၢၼ်ႈၼၼ်ႉ ထီႉၼိုင်ႈၼႆႉ ရတ်ႉသျႃး၊ ထီႉသွင်မႃးၼႆႉ ၶႄႇ၊ ထီႉသၢမ်မႃးၼႆႉ ၵဝ်းလီၼိူဝ်၊ ထီႉသီႇမႃးၼႆႉ ဢီႇရၢၼ်း။ ၶဝ်ၸိူဝ်းၼႆႉၼႆႉ ဢမ်ႇဝႃႈႁႅင်းၵွင်ႈ ႁႅင်းၶိူင်ႈလၢၵ်ႈၼၢၵ်ႈတင်းလၢႆၸိူဝ်းၼႆႉ ၽွမ်ႉတႃႇတေပၼ်လၢႆ ၽွမ်ႉတႃႇတေၶၢႆပၼ်ၽွင်ႈ ၸိူဝ်းၼႆႉ ၶဝ်တိုၼ်းၽွမ်ႉယူႇ။ ယွၼ်ႉပိူဝ်ႈသင်လႃႇၼႆ မိူင်းႁူမ်ႈတုမ်တူႉႁဝ်းၶႃႈၼႆႉ မၼ်းပဵၼ်ယုတ်ႉထသၢတ်ႈတၢင်းၵၢၼ်သိုၵ်း။ သင်ၸိူဝ်ႉဝႃႈ ၽၢႆႇလႂ်ပဵၼ်ၽၢႆႇဢုပ်ႉပိူင်ႇ ဢႃႇၼႃႇဝၢၼ်ႈမိူင်း ၽၢႆႇၼၼ်ႉၵေႃႈ တေမၼ်ႈၵိုမ်း။ ႁဵတ်းလႄႈဝႃႈၼၼ်ၼႃႇ ၼႂ်းမိူင်းႁဝ်းၶႃႈၼႆႉ မၼ်းယူႇၼႂ်းသုၼ်ၵၢင်ယုတ်ႉထသၢတ်ႈတၢင်းၵၢၼ်သိုၵ်း ၵေႃႈဝႃႈလႆႈ။ ယဝ်ႉၵေႃႈ ယူႇၼႂ်းသုၼ်ၵၢင် ယုတ်ႉထသၢတ်ႈတၢင်းၵၢၼ်ပၢႆးမၢၵ်ႈမီး ၵၢၼ်ၵႃႉၶၢႆ။ လိူဝ်ၼၼ်ႉဢမ်ႇၵႃး မိူင်းႁူမ်ႈတုမ်တူႉႁဝ်းၶႃႈၼႆႉ ပဵၼ်ဢူႇၶဝ်ႈဢူႇၼမ်ႉ ပဵၼ်မေႃႇၶဝ်ႈမေႃႇၼမ်ႉ တွၼ်ႈတႃႇမိူင်းၸိူဝ်းဢၼ်ထုၵ်ႇပိၵ်ႉပၢႆးမၢၵ်ႈမီး မိူၼ်ၸိူင်ႉၼင်ႇ ဢီႇရၢၼ်ႇ ၵေႃႈလႆႈတၢင်းတွႆႇထႅမ်တီႈသိုၵ်းမၢၼ်ႈ ၵဵဝ်ႇၶွင်ႈလူၺ်ႈလွင်ႈ ၵၢၼ်ၵႃႉၵၢၼ်ၶၢႆတေႃႇၵၼ် ဢၼ်ပဵၼ်ၶူဝ်းၶွင်ၵိၼ်ယမ်ႉ မိူၼ်ၸိူင်ႉၼင်ႇ မၢၵ်ႇၶဝ်ႈတဝ်ႈၼမ်ႉ။ ယွၼ်ႉပိူဝ်ႈ ဢီႇရၢၼ်ႇၼႆႉ လႆႈထုၵ်ႇပိၵ်ႉပၢႆးမၢၵ်ႈမီးမႃး ယူးရူပ်ႉၶဝ်ပိၵ်ႉပၢႆးမၢၵ်ႈမီး ယွၼ်ႉလူၺ်ႈလွင်ႈၼိဝ်းၶလီးယႃး။ ၵမ်းၼႆႉ ၵဝ်းလီတႂ်ႈၵေႃႈ ပဵၼ်မိူင်းၵွတ်ႇၽၢၼ် ၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈၵႅၼ်ႇၼမ် ဢႃႇၼႃႇၵၢၼ်မိူင်းၵၢၼ်သိုၵ်း ယူႇတီႈၼႂ်းမိုဝ်း ၶိမ်ၸွင်ႇဢုၼ်ႇၶဝ် ပေႃႈမႄႈလုၵ်ႈ။ ၵမ်းၼႆႉ ၶိမ်ၸွင်ႇဢုၼ်ႇၶဝ်ၼႆႉ ၶဝ်သမ်ႉမီးၵွင်ႈ မီးၶိူင်ႈလၢၵ်ႈၼၢၵ်ႈၼမ် ၼင်ႇႁိုဝ် တေၸၢင်ႈပိုင်ႈဢိင်ၵၼ်ၼႆ လႆႈဝႃႈ မိူင်းၵဝ်းလီၼိူဝ်ၼႆႉ ပေႃးဢဝ်လွင်ႈၵၢၼ်ၵိၼ်ယမ်ႉၼႆႉ ပိုင်ႈဢိင်မိူင်းႁူမ်ႈတုမ်တူႉႁဝ်းၶႃႈၼႆႉ လႆႈဝႃႈၼမ်တႄႉတႄႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ တႃႇမႁႃႇဢမ်းၼၢတ်ႈၸိူဝ်းၼႆႉ တေမၼ်ႈၵိုမ်းတင်းလွင်ႈၵိၼ်ယမ်ႉ တေမၼ်ႈၵိုမ်းတင်းဢႃႇၼႃႇၵၢၼ်မိူင်းၸဝ်ႈၵဝ်ႇၼၼ်ႉၼႆႉ ႁူႉၵႃႈတိုၼ်းတေၼုၼ်လင်ၽၢႆႇသိုၵ်းမၢၼ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းၼႆႉ မိူၼ်ၸိူင်ႉၼင်ႇ ၶႄႇၵေႃႈလီ ၶႄႇၼႆႉ ႁဵတ်းႁိုဝ်ၵေႃႈ ဢမ်ႇၸၢင်ႈပွႆႇၽႃႈမိူင်းႁဝ်းၶႃႈ လုတ်ႈၼႂ်းၵမ်မိုဝ်းမၼ်းလႆႈ။ ယွၼ်ႉပိူဝ်ႈသင်လႃႇၼႆ ဢၼ်ၼႆႉ ႁဝ်းၶႃႈတေယုၵ်ႉၼူတ်ႉတႅၵ်ႈမၼ်းထႅင်ႈမိူင်းၼိုင်ႈ။ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇလႄႈတင်း ယူႇၶရဵၼ်းၶဝ် ရတ်ႉသျႃးၶဝ်လႄႈ ယူးရူပ်ႉၶဝ် ဢၼ်ၼႆႉ ႁဝ်းၶႃႈတေယုၵ်ႉၼူတ်ႉတႅၵ်ႈမၼ်း။ ႁဵတ်းသင်လႄႈ ရတ်ႉသျႃးယွမ်းပိုတ်ႇပၢင်တိုၵ်းတေႃႇယူႇၶရဵၼ်းၼႆ ယွၼ်ႉပိူဝ်ႈမႆႈၸႂ်ဝႃႈ ၼႃႇတူဝ်ႇၼၼ်ႉ ပေႃးဝႃႈလႆႈယူႇၶရဵၼ်းၶဝ်ႈၵႂႃႇ ၼႃႇတူဝ်ႇၼၼ်ႉ တေမႃးပႂ်ႉယူႇၽၵ်းတူရတ်ႉသျႃး။ ပွင်ႇဝႃႈ ၼႃႇတူဝ်ႇၼၼ်ႉ ယူႇႁွပ်ႈရတ်ႉသျႃးပႅတ်ႈ။ ဢၼ်မီးၽၢႆႇပုၼ်ႉၵေႃႈ တေမီးမိူၼ်ၸိူင်ႉၼင်ႇ ၵဝ်းလီၼိူဝ်တင်းၶႄႇ ဢၼ်တိုၵ်ႉသိုပ်ႇၸုၵ်းယူႇပၼ်ႁႅင်းရတ်ႉသျႃး။ သင်ၸိူဝ်ႉဝႃႈ ယူႇၶရဵၼ်းၼႆႉ တူၵ်းၵႂႃႇၼႂ်းၵမ်မိုဝ်း ယူးရူပ်ႉၶဝ်လႄႈ ၼႃႇတူဝ်ႇၶဝ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼင်ႇႁိုဝ်မၼ်းတေဢမ်ႇၵိူတ်ႇၶိုၼ်ႈ ႁႂ်ႈယူႇၶရဵၼ်းလႆႈႁူမ်ႈၼႃႇတူဝ်ႇၼၼ်ႉၼႆ ပူႇတိၼ်ႇၵေႃႈ ယွမ်းပိုတ်ႇပၢင်တိုၵ်း။ ဢမ်ႇဝႃႈတေသုမ်းၵူၼ်းၵႃႈႁိုဝ် ၼပ်ႉႁူဝ်သႅၼ်မၼ်းၶႃႈ။ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ရတ်ႉသျႃးၼႆႉ သိုၵ်းၶွင်မၼ်း လူႉသုမ်းၵႂႃႇၼႂ်းပၢင်တိုၵ်းၼႆႉ ဢမ်ႇတႅမ်ႇၵႂႃႇ 500,000 ယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းၼႆႉ ၼႂ်းၶၢဝ်းယၢမ်း တီႈဢၼ်ယူႇၶရဵၼ်းၶဝ် ယွၼ်းၶဝ်ႈၼႃႇတူဝ်ႇၼၼ်ႉၼႆ သိုၵ်းရတ်ႉသျႃးၼႆႉ သူင်ႇႁႅင်းသိုၵ်းၶဝ်ႈ ၼပ်ႉႁူဝ်သႅၼ်မၼ်းသေလႄႈ ဢၢၼ်းၵႂၢတ်ႇလၢင်ႉဢဝ် ၼႂ်းၶၢဝ်းယၢမ်းပွတ်းပွတ်း ၵူၺ်းၵႃႈ ဢမ်ႇၵႂၢတ်ႇလၢင်ႉလႆႈ။ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈယူးရူပ်ႉၶဝ်ၵေႃႈ ပေႃးလႆႈယူႇၶရဵၼ်းၼႆႉ ပေႃးဝႃႈရတ်ႉသျႃးၼႆႉ ၶိုၼ်းယိုတ်းဢဝ်ယူႇၶရဵၼ်းၵႂႃႇ မိူၼ်ၸိူင်ႉၼင်ႇ ဢႃႇၼႃႇပႃႇဝႃႇ ရတ်ႉသျႃးၼႆႉၵေႃႈ မၼ်းႁဵတ်းႁႂ်ႈမၼ်းၸမ်ၸႂ်ၵၼ်မႃး မၼ်ႈၵိုမ်းလိူဝ်ၵဝ်ႇ။ ႁဵတ်းႁိုဝ်လႄႈဝႃႈၼၼ်လႃႇၼႆ မိူၼ်ၸိူင်ႉၼင်ႇ ယူႇၶရဵၼ်းလႄႈ ပႄႇလႃႇရုတ်ႉၼႆႉ မိူင်းၶဝ်တိတ်းၸပ်းၵၼ်၊ ယူႇၶရဵၼ်းလႄႈ ရတ်ႉသျႃးသမ်ႉတိတ်းၵၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပႄႇလႃႇရုတ်ႉၼႆႉသမ်ႉ ပဵၼ်ဢူၺ်းလီၶွင်ရတ်ႉသျႃး ၽွမ်ႉတႃႇတေၸွႆႈရတ်ႉသျႃး ဢမ်ႇဝႃႈၵၢၼ်သိုၵ်းၵၢၼ်မိူင်း လႄႈလွင်ႈၵၢၼ်ၵႃႉၶၢႆ ၵူႈၸိူဝ်ႉၵူႈလွင်ႈ။ ပေႃးဝႃႈဢဝ်ရတ်ႉသျႃး ပေႃးဝႃႈဢဝ်ယူႇၶရဵၼ်းၼႆႉ ၶဝ်ႈၵႂႃႇလႆႈထႅင်ႈၼႆ ဢၼ်တေမႃးၶႅၼ်ႈၵၢင်ဢႃႇၼႃႇပႃႇဝႃႇၶွင်ရတ်ႉသျႃးလႄႈ တႃဝၼ်းတူၵ်းၶဝ် ယူးရူပ်ႉၶဝ်ၼၼ်ႉ ဢမ်ႇမီးဢႃႈ။ ပွင်ႇဝႃႈ ဢႃႇၼႃႇရတ်ႉသျႃးၼၼ်ႉ ၸပ်းတိတ်းၵၼ်လႆႈတင်းပႄႇလႃႇရုတ်ႉ ဢဝ်ႁႂ်ႈပဵၼ်ၼိူဝ်ႉလဵဝ်ၵၼ်ၵႂႃႇလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႃဝၼ်းတူၵ်းၶဝ်ၵေႃႈ ပေႃးဝႃႈပွႆႇယူႇၶရဵၼ်းၵေႃႈ ဢမ်ႇယွမ်းပွႆႇလႆႈ။ ပေႃးပွႆႇၵေႃႈ ပွင်ႇဝႃႈ ႁဵတ်းႁႂ်ႈဢႃႇၼႃႇပႃႇဝႃႇၶွင်ရတ်ႉသျႃးၼၼ်ႉ မၼ်ႈၵိုမ်းတိူဝ်းလိူဝ်မႃးၼမ်လိူဝ်ၵဝ်ႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တင်းတႃဝၼ်းတူၵ်းၶဝ် ဢမေႇရိၵၢၼ်ႇၶဝ်ၵေႃႈ ၽွမ်ႉတႃႇတေၸွႆႈယူႇၶရဵၼ်းတဵမ်တီႈ။ ပွင်ႇဝႃႈ ၵမ်းလိုၼ်းသုတ်းမႃးၼႆႉ ရတ်ႉသျႃးၼႆႉ သင်ဝႃႈမၼ်းႁႅင်းယႂ်ႇၼႃႇၼႃႇတႄႉ မၼ်းၵေႃႈၵွႆဢႃႈ။ ၵွႆးၵႃႈ ရတ်ႉသျႃးၼႆႉ ႁႅင်းမၼ်းသမ်ႉယႂ်ႇၼႃႇ၊ ယူႇၶရဵၼ်းသမ်ႉႁႅင်းလဵၵ်ႉ၊ ၵွႆးၵႃႈ သမ်ႉလႆႈတၢင်းၸွႆႈထႅမ်ၼမ်။ မၼ်းပိူင်ႈၵၼ်ၸိူင်ႉၼႆသေလႄႈ တွင်းလႆႈဝႃႈ ၵမ်းလိုၼ်းသုတ်းမႃးၼႆႉ လႆႈ တင်းသွင်ၽၢႆႇ မီးႁႅင်းၵမ်ႉယၼ်ၵၼ်ဝႆႉ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ တင်းသွင်ၽၢႆႇၼၼ်ႉၼႆႉ ဢၼ်လႆႈလူႉသုမ်းတႄႉတႄႉၼၼ်ႉၼႆႉ ရတ်ႉသျႃးလႆႈသုမ်းသိုၵ်း၊ ၵွႆးၵႃႈ ရတ်ႉသျႃးလႆႈၽႅၼ်ႇလိၼ်မႃးၽိူမ်ႉထႅင်ႈ။ ယူႇၶရဵၼ်းလႆႈသုမ်းၽႅၼ်ႇလိၼ် ၵွႆးၵႃႈ သမ်ႉလႆႈတၢင်းၸွႆႈထႅမ် မိူၼ်ၸိူင်ႉၼင်ႇ ယူးရူပ်ႉ။ ယူႇၶရဵၼ်းၵေႃႈ လႆႈၶဝ်ႈၼႂ်း EU ၼႃႇ၊ လႆႈၶဝ်ႈၼႂ်း EU ယဝ်ႉၵေႃႈ ဢၼ်ယွၼ်းၶဝ်ႈၼႃႇတူဝ်ႇတႄႉ လႅပ်ႈတေဢမ်ႇလႆႈၶဝ်ႈၶႃႈ။ ၵမ်းၼႆႉ ၼႃႇတူဝ်ႇၶဝ် ယူးရူပ်ႉၶဝ်ၵေႃႈ ၸွႆႈယူႇၶရဵၼ်းတဵမ်တီႈၼႆႉ။ ၵမ်းလိုၼ်းမႃး ရတ်ႉသျႃးၵေႃႈ တေတိုင်ႈတၢင်းၼႃႈတႄႉတႄႉၵေႃႈ ဢမ်ႇလႆႈ၊ ထွႆလင်ၵေႃႈ ဢမ်ႇပဵၼ်။ ယူႇၶရဵၼ်းၵေႃႈ တႃႇတေၶိုၼ်းလိုပ်ႈပႅတ်ႈရတ်ႉသျႃးဢွၵ်ႇၵေႃႈ ဢမ်ႇပဵၼ်လႆႈ။ ယွၼ်ႉပိူဝ်ႈ တၢင်းတႃဝၼ်းတူၵ်းၶဝ်ၵေႃႈ ၸွႆႈယိုတ်းၸွႆႈယတ်း၊ မၢင်ပွၵ်ႈမႃးၵေႃႈ ၵိုတ်းဝႆႉ ၼင်ႇႁိုဝ် ၸၼ်ၶၢဝ်းယၢမ်းမၼ်း ႁႂ်ႈယၢဝ်းလႆႈ တၢၼ်ႇႁိုဝ်လီတၢၼ်ႇၼၼ်ႉ တွၼ်ႈတႃႇတႃဝၼ်းတူၵ်းၶဝ် ၼင်ႇႁိုဝ်ရတ်ႉသျႃးၼၼ်ႉ တေဢူၼ်ႈဢွၼ်ႇ။ ၵမ်းၼႆႉ ၶဝ်တူၺ်းႁၼ်ဝႃႈ ရတ်ႉသျႃးၼႆႉ ဢူၼ်ႈဢွၼ်ႇယဝ်ႉၼႆ ၽၢႆႇတၢင်းယူးရူပ်ႉၶဝ် မိူၼ်ၸိူင်ႉၼင်ႇ ၾရင်ႇသဵတ်ႈၶဝ် เยอรมันၶဝ် တင်းဢင်းၵိတ်ႉၶဝ် သၢမ်မိူင်းၼႆႉ ဢွၵ်ႇမႃးပိုၼ်ၽၢဝ်ႇ သပ်းလႅင်းၸႅင်ႈၶၢဝ်ႇပၼ် ၵူၼ်းတင်းၼမ်ဝႃႈ ယိုၼ်ႈၵႂၢမ်းၶၢတ်ႈတေႃႇရတ်ႉသျႃး ႁႂ်ႈၵိုတ်းပၢင်တိုၵ်း ၽၢႆႇၼႂ်းဝၼ်းထီႉ 12 ပူၼ်ႉမႃးယဝ်ႉၶႃႈၼႃႇ၊ ၽၢႆႇၼႂ်းဝၼ်းထီႉ 12။ ၵူၺ်းၵႃႈဝႃႈ ပူၼ်ႉမႃးယဝ်ႉၼႆသေတႃႉၵေႃႈ ပၢင်တိုၵ်းၼၼ်ႉ မၼ်းတိုၵ်ႉၵိူတ်ႇၶိုၼ်ႈယူႇၼႃႇ၊ ၵိူတ်ႇၶိုၼ်ႈယူႇ။ ၵမ်းၼႆႉ ပူႇတိၼ်ႇၵေႃႈ ၸႄႇလႅၼ်ႇသၵီႇၵေႃႈ ၼႂ်းၶဝ်သၢမ်မိူင်း မႃးလႄႇမိူင်းယူႇၶရဵၼ်းၶႃႈၼေႃႈ။ ဢၼ်ၼႆႉ ၶႃႈတေယုၵ်ႉၼႄတူဝ်တႅၵ်ႈမၼ်းၶႃႈၼႃႇ၊ ပေႃးဝႃႈႁဝ်းၶႃႈ ဢမ်ႇၶႆႈၼႄငဝ်ႈတေႃႇပၢႆဝႃႈ လၢႆၵေႃႉလၢႆၵေႃႉ တေဢမ်ႇပွင်ႇၸႂ်။ ၵမ်းၼႆႉ ပေႃးဝႃႈ ယူႇၶရဵၼ်း လႆႈႁပ်ႉၶေႃႈတူၵ်းလူင်း သၢမ်မိူင်း မိူၼ်ၸိူင်ႉၼင်ႇ ၾရင်ႇသဵတ်ႈ ဢင်းၵိတ်ႉ เยอรมัน ၶဝ်သၢမ်မိူင်းၼႆႉ မႃးလႄႇထိုင်မိူင်းယူႇၶရဵၼ်း ယဝ်ႉၵေႃႈ ပၼ်ဢၵျၢမ်ႇဢၺၢၼ်ႇ တေႃႇပရထႃးၼႃးထိပေႃးတီး ၸႄႇလႅၼ်ႇသၵီႇ ယဝ်ႉၵေႃႈ သင်ၸိူဝ်ႉဝႃႈ ပူႇတိၼ်ႇ ၽွမ်ႉဢုပ်ႇ ႁႂ်ႈၸႄႇလႅၼ်ႇသၵီႇၵေႃႈ ၽွမ်ႉဢုပ်ႇၼႆ ပေႃးဝႃႈ သၢမ်မိူင်းၼၼ်ႉ မႃးလႄႇယူႇၶရဵၼ်း ဢဝ်လႆႈၶေႃႈတူၵ်းလူင်းဢဝ်ၼႆ ယူႇၶရဵၼ်းၵေႃႈ ပိုၼ်ၽၢဝ်ႇပဵၼ်တၢင်းၵၢၼ်ဝႃႈ ၽွမ်ႉ တႃႇတေဢုပ်ႇပူႇတိၼ်ႇ။ ၵမ်းၼႆႉ ပူႇတိၼ်ႇၵေႃႈ ယွၼ်ႉပိူဝ်ႈ ယူးရူပ်ႉၶဝ် သၢမ်မိူင်းၼၼ်ႉၼေႃႈ၊ ၽူႈၼမ်းယူးရူပ်ႉၼၼ်ႉ သၢမ်မိူင်းၼၼ်ႉ ယိုၼ်ႈၵႂၢမ်းၶၢတ်ႈတေႃႇရတ်ႉသျႃးဝႃႈ ႁႂ်ႈၵိုတ်းပၢင်တိုၵ်းၵမ်းလဵဝ် ၽၢႆႇၼႂ်းဝၼ်းထီႉ 12 ၼႆ ၶဝ်လႆႈဝႃႈဝႆႉၸိူင်ႉၼၼ်ၶႃႈၼေႃႈ။ ၵူၺ်းၵႃႈဝႃႈ ရတ်ႉသျႃး ဢမ်ႇၸႂ်ႈဝႃႈ ထွမ်ႇၵမ်းလဵဝ်ၵေႃႈ ၵမ်းၼႆႉ ဢၼ်ရတ်ႉသျႃးထွမ်ႇၼႆႉ ထွမ်ႇတီႈလႂ်လႃႇၼႆ ပူႇတိၼ်ႇၵေႃႈ လၢတ်ႈဝႃႈ သင်ၸိူဝ်ႉဝႃႈ မၼ်းတေပဵၼ်ပၢင်တိုၵ်း ဢၼ်ၵိုတ်းၵႂႃႇလႆႈၶၢဝ်းယၢဝ်း ရတ်ႉသျႃးၵေႃႈ ၽွမ်ႉတွၼ်ႈတႃႇတေၵိုတ်း။ ၵမ်းၼႆႉ ၼႂ်းယူးရူပ်ႉၶဝ်ၼႆႉ ၶဝ်ဝႃႈႁိုဝ်လႃႇၼႆ ၼိုင်ႈၼႆႉ ၶဝ်ပၼ်ႁႅင်းယူႇၶရဵၼ်း၊ သွင်ၼႆႉၵေႃႈ ရတ်ႉသျႃးၼႆႉ ပဵၼ်မႁႃႇဢမ်းၼၢတ်ႈ ယႃႇပေႁႂ်ႈရတ်ႉသျႃးလႆႈသင်သေမဵဝ်းၵေႃႈ မၼ်းၵေႃႈတေပဵၼ်ၵႂၢမ်းလႆႈ။ ၶဝ်ၸိူဝ်းၼၼ်ႉၵေႃႈ ၶဝ်တေဢဝ်လွင်ႈတၢင်းၶႄႇၸိူဝ်းၼၼ်ႉ မႃးလၢတ်ႈၸွမ်းယူႇဝႃႈ ပေႃးဝႃႈ ရတ်ႉသျႃးတေသိုပ်ႇႁဵတ်းပၢင်တိုၵ်းၵႂႃႇၸိူင်ႉၼႆတိၵ်းတိၵ်းၼႆ ဢၼ်တေယိင်ႈယႂ်ႇလိူဝ်ပိူၼ်ႈၼႆႉ ၵမ်းလိုၼ်းမႃးတေပဵၼ်ၶႄႇ။ ရတ်ႉသျႃးၵေႃႈ မၼ်းၵေႃႈမႆႈၸႂ်ယူႇၶႃႈၼႃႇ၊ မၼ်းယူႇဝႆႉပဵၼ်မၢႆသွင် ႁႂ်ႈတေတူၵ်းလူင်းၵႂႃႇၼႆ မၼ်းၵေႃႈဢမ်ႇၶႂ်ႈၵူမ်ႈႁူဝ်တေႃႇၶႄႇတႄႉတႄႉၶႃႈ။ မၼ်းၵေႃႈၵႃႈလႆႈယွၼ်ႇယၢၼ်းတေႃႇယူးရူပ်ႉၶဝ်။ ၵမ်းၼႆႉ ၽၢႆႇတၢင်းယူးရူပ်ႉၶဝ်ၵေႃႈလၢတ်ႈဝႃႈ တိုၼ်းတေဢမ်ႇလႆႈမီးၶေႃႈလႅၵ်ႈလၢႆႈသင် လူဝ်ႇလႆႈဢုပ်ႇၵၼ်။ မိူၼ်ၸိူင်ႉၼင်ႇ ၸႄႇလႅၼ်ႇသၵီႇၶဝ် တင်းပရထႃးၼႃးထိပေႃးတီး ပူႇတိၼ်ႇၶဝ် သွင်ၵေႃႉၼႆႉၵေႃႈ တေႁူပ်ႉထူပ်းၵၼ်ၵမ်းသိုဝ်ႈၼေႃႈ၊ တူဝ်တေႃႇတူဝ် ႁူပ်ႉထူပ်းၵၼ် တီႈမိူင်းတူႇရၵီႇၶႃႈၼေႃႈ။ ဢၼ်ၼၼ်ႉ ၶဝ်ယိင်ႈၼႄတူဝ်တႅၵ်ႈမၼ်း ဝႃႈၵႂႃႇတၢင်းၼႃႈဢမ်ႇလႆႈ ထွႆတၢင်းလင်ဢမ်ႇပဵၼ်ၼေႃႈ ၼႆ မၼ်းၵႃႈလႆႈဢုပ်ႇၵၼ်ၼႃႇ။ ဢုပ်ႇၵၼ်ယဝ်ႉ ၸွင်ႇမၼ်းတေယဝ်ႉၼႆ၊ ပေႃးဢမ်ႇယဝ်ႉၵေႃႈ ပွင်ႇဝႃႈ ပၢင်တိုၵ်းၼႆႉ တေယိုၼ်းယၢဝ်းၵႂႃႇထႅင်ႈ ယဝ်ႉၵေႃႈ တေႁၢဝ်ႈႁႅင်းလိူဝ်ၵဝ်ႇ။ ရတ်ႉသျႃးၵေႃႈ ႁူႉဝႃႈ လွင်ႈပၢႆးမၢၵ်ႈမီးမၼ်းၵေႃႈ တုမ်ႉတိူဝ်ႉႁႅင်းၼႃႇယဝ်ႉ၊ ၶႄႇၵေႃႈ တိုင်ႈၶိုၼ်ႈႁႅင်းၼႃႇယဝ်ႉ။ ရတ်ႉသျႃးၵေႃႈ မၼ်းတေၶိုင်လၢႆလၢႆ။ ၼႆၶႃႈ တေလႆႈပႂ်ႉတူၺ်း လင်ဝၼ်းထီႉ 15 ၶႃႈၼေႃႈ၊ လင်ဝၼ်းထီႉ 15 ပေႃးလင်ဝၼ်းထီႉ 15 ၼႆႉ တေႁူႉဝႃႈ သွင်ၵေႃႉၼႆႉ ၶဝ်တေထူပ်းၵၼ်ယဝ်ႉၼႃႇ။ ဢၼ်ၼၼ်ႉပဵၼ်ၽူႈၼမ်းတီႈမီးဢႃႇၼႃႇပႃႇဝႃႇ။ ဢၼ်ၼၼ်ႉ ၶႃႈယုၵ်ႉၼႄတူဝ်တႅၵ်ႈမိူင်းႁဝ်းၶႃႈၶႃႈၼေႃႈ။ ဢၼ်ၶႃႈလၢတ်ႈတႄႉ ၶႃႈလၢတ်ႈလွင်ႈမိူင်းႁဝ်းၵူၺ်းၵႃႈ ႁဝ်းၶႃႈယုၵ်ႉၼႄတူဝ်တႅၵ်ႈမၼ်း။ ၵမ်းၼႆႉ ႁဝ်းၶိုၼ်းမႃးတူၺ်းၶိုၼ်း ၼႂ်းမိူင်းႁူမ်ႈတုမ်တူဝ်ႁဝ်းၶႃႈၼႆႉၼႆႉ မႁႃႇဢမ်းၼၢတ်ႈၼႆႉ မိူၼ်ၸိူင်ႉၼင်ႇၶႄႇ ပၼ်ႁႅင်းၽၢႆႇသိုၵ်းမၢၼ်ႈတဵမ်တဵမ်ၼေႃႈ၊ ယဝ်ႉၵေႃႈ ပၼ်ႁႅင်းၸၢဝ်းၶိူဝ်း ဢၼ်ၸုၵ်းယူႇၽၢႆႇမိူင်းၶႄႇ။ ၼၼ်ႉတႄႉ မၼ်းပဵၼ် သင်ဝႃႈ မိၼ်းဢွင်ႇလႅင်ႇၼႆႉ ပဵၼ်ဝူဝ်းပိုၵ်ႉၵေႃႈ ၸၢဝ်းၶိူဝ်းၸိူဝ်းၼႆႉ တေပဵၼ်လဵၵ်းလႅမ် လဵၵ်းၸီးလႅမ်ၼၼ်ႉၼႃႇ။ သင်ၸိူဝ်ႉဝႃႈ မိၼ်းဢွင်ႇလႅင်ႇၼႆႉ မၼ်းဢွၵ်ႇၼွၵ်ႈတၢင်း ဢမ်ႇႁဵတ်းၸွမ်းၼင်ႇတီႈ သီႇၸိၼ်ႈၽိင်ၶဝ်ဝၢင်းၽႅၼ်ၼႆႉ သီႇၸိၼ်ႈၽိင်ၵေႃႈ တေဢဝ်လဵၵ်းလႅမ် ဢၼ်ပဵၼ်မၢႆထိုင်ဝႃႈ ၸၢဝ်းၶိူဝ်းၸိူဝ်းၼႆႉ တေတႅင်းသႂ်ႇမိၼ်းဢွင်ႇလႅင်ႇ။ ယွၼ်ႉပိူဝ်ႈၸိူင်ႉၼၼ် ၼင်ႇႁိုဝ်မိၼ်းဢွင်ႇလႅင်ႇ တေၵႂႃႇၸွမ်းတၢင်းလီလီၼၼ်ႉၼႆႉ ၸၢဝ်းၶိူဝ်းၼႆႉပဵၼ်လဵၵ်းလႅမ် တွၼ်ႈတႃႇပႂ်ႉထိမ်ႈတႅင်းတေႃႇသိုၵ်းမၢၼ်ႈ။ ၵမ်းၼႆႉ ၼင်ႇႁိုဝ် သိုၵ်းမၢၼ်ႈၼၼ်ႉ ပေႃးတေဢမ်ႇၵူၼ်ႇပင်းၵႂႃႇ လႄႈသမ်ႉ ပေႃးမီးဢႃႇၼႃႇသိုပ်ႇယူႇၵႂႃႇသေလႄႈ ႁႄႉၵင်ႈပၼ်လွင်ႈမိူင်းၶႄႇ လွင်ႈမၼ်ႈၵိုမ်းၶွင်ၸိုင်ႈမိူင်းၶႄႇၼၼ်ႉၼႆႉ သိုၵ်းမၢၼ်ႈၵေႃႈ တိုၼ်းလူဝ်ႇမီးဢဵၼ်ႁႅင်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူင်းၶႄႇၸင်ႇလႆႈ ၽိူမ်ႉထႅမ်ပၼ်ၼမ်ႉၵတ်ႉသိုၵ်းမၢၼ်ႈ။ ဢမ်ႇဝႃႈသဵၼ်ႈတၢင်းၵၢၼ်ၵႃႉၶၢႆၼႆႉ ဢမ်ႇဝႃႈသဵၼ်ႈတၢင်းၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈၼႆႉ ဢမ်ႇဝႃႈတေပဵၼ်ႁႅင်းသိုၵ်း ၸိူဝ်းၼၼ်ႉၼႆႉ မၼ်းၸၢင်ႈမီးမႃးၸိမ်ၸွမ်းလႄႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼၼ်ႉ ႁဝ်းတူၺ်းၶၢမ်ႈၵၢၼ်မိူင်း ဢၼ်ၼၼ်ႉဢမ်ႇလႆႈၼႃႇ။ ပေႃးႁဝ်းၶႃႈဢၼ်တေႃႇသူႈတေႃႇသိုၵ်းမၢၼ်ႈၼႆႉ ႁဝ်းတူၺ်းၶၢမ်ႈၶႄႇဢမ်ႇလႆႈ။ ၵမ်းၼႆႉ တူၺ်းၶၢမ်ႈၶႄႇဢမ်ႇလႆႈၼႆႉၼႃႇ ႁဝ်းတူၺ်းၶၢမ်ႈဢိၼ်းတီးယႃးၵေႃႈဢမ်ႇလႆႈၼႃႇ၊ တူၺ်းၶၢမ်ႈဢိၼ်းတီးယႃးၵေႃႈဢမ်ႇလႆႈ။ ယွၼ်ႉပိူဝ်ႈသင်လႃႇၼႆ ဢိၼ်းတီးယႃးၼႆႉ မၼ်းၸွႆႈသိုၵ်းမၢၼ်ႈၼႆႉ မၼ်းၸွႆႈၼမ်တၢၼ်ႇၶႄႇ။ ယွၼ်ႉပိူဝ်ႈသင်လႄႈ ဢိၼ်းတီးယႃး ဢမ်ႇၸွႆႈၼမ်တၢၼ်ႇၶႄႇလႃႇၼႆ ပေႃးဝႃႈ ဢိၼ်းတီးယႃးၼႆႉ မၼ်းတေတူၺ်းဝႃႈ ပေႃးၸၢဝ်းၶိူဝ်းလႄႈ မီးႁႅင်းတႄႉတႄႉၼႆ ဢိၼ်းတီးယႃးၼႆႉ တေၸုၵ်းယူႇၽၢႆႇၸၢဝ်းၶိူဝ်း၊ သင်ဝႃႈ ၸၢဝ်းၶိူဝ်းပဵၼ်ၽၢႆႇပေႉပုၼ်ႈၵၢၼ်မိူင်းၼႆၵႂႃႇၼႆ ပွင်ႇဝႃႈ ဢႃႇၼႃႇပႃႇဝႃႇၶႄႇ ဢၼ်တေမႃးတုမ်ႉတိူဝ်ႉတေႃႇ ဢႃႇၼႃႇ ဢေႃးၸႃႇၶွင်ဢိၼ်းတီးယႃးၼႆႉ မၼ်းတေလူတ်းလူင်းၵႂႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ မိူဝ်ႈလဵဝ်ၼႆႉ ပေႃးတေဢမ်ႇပွႆႇ ပေႃးတေဢမ်ႇၸွႆႈသိုၵ်းမၢၼ်ႈလႃးလႃးၵေႃႈ ၶႄႇၼႆႉ တေၵိၼ်မူတ်းဢႃႉၼႃႇ။ သိုၵ်းမၢၼ်ႈၼႆႉ မၼ်းထုၵ်ႇၶႄႇၼႆႉ ဢူမ်ၵႂႃႇ သင်ပဵၼ်ငူးလိူမ် ဢူမ်တူဝ်သတ်းၵေႃႈ မၼ်းဢူမ်ၵႂႃႇၶိုင်ႈၼိုင်ႈဢႃႉ။ ၵမ်းၼႆႉ ၼင်ႇႁိုဝ် မၼ်းတေဢမ်ႇဢူမ်လႆႈတင်းမူတ်းၼၼ်ႉၼႆ ၵလႃးၵၢင်ၶူၼ်ၼႆႉၵေႃႈ မႃးယူႇၼႂ်း မႃးၸၼ်ဝႆႉၶိုင်ႈၼၼ်ႉၶႃႈၼေႃႈ၊ ၸၼ်ဝႆႉပွတ်း ယႃႇပေႁႂ်ႈၼၵႃးလႅင်တူဝ်ၼႆႉ ဢိုၼ်ၵႂႃႇလႆႈတူဝ်သင်သီႈတူဝ်ၼႆႉ။ တီႈသုတ်းမၼ်းၵေႃႈ ထႅင်ႈပွတ်းၼိုင်ႈၼႆႉ ႁႂ်ႈၵိုတ်းဝႆႉပၼ်တွၼ်ႈတႃႇဢိၼ်းတီးယႃး တႄႉဝႃႈ ဢဝ်မႃးၶႃႈၼမ်ႉၼၵ်းတေႃႇၶႄႇၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၵမ်းၼႆႉ သိုၵ်းမၢၼ်ႈၼႆႉ ဢၼ်မၼ်းႁဵတ်းၵေႃႉလႄႈ မၼ်းဝႆႉၸႂ်ၼႆႉ မၼ်းပဵၼ်မိူင်းၶႄႇယဝ်ႉၼႃႇ။ မၼ်းႁဵတ်းၵေႃႉတူႇရၵီႇၼႆႉ မၼ်းမီးလွင်ႈသုမ်းသင် သိုၵ်းမၢၼ်ႈၼႆႉ။ ႁဵတ်းၵေႃႉရတ်ႉသျႃးၵေႃႈ မၼ်းမီးလွင်ႈသုမ်းသင်။ ႁဵတ်းၵေႃႉၵဝ်းလီၼိူဝ်ၵေႃႈ ယွၼ်ႉပိူဝ်ႈၵဝ်းလီၼိူဝ်ပဵၼ်မိူင်းၵွတ်ႇၽၢၼ်ၼႃႇ ၵွတ်ႇၽၢၼ်ၼႂ်းမိူင်းႁဝ်းထႅင်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵဝ်းလီၼိူဝ်ၼႆႉ ၶဝ်မီးငိုၼ်းၼႆႉ ၶဝ်ၵေႃႈသိုဝ်ႉၵွင်ႈမူတ်းယဝ်ႉၼႃႇ ဢဝ်မႃး ၽိူမ်ႉထႅမ်ပၼ် ဢႃႇၼႃႇပႃႇရမီႇၶွင်သိုၵ်းမူတ်းယဝ်ႉၼႃႇ။ တွၼ်ႈတႃႇ ၶိမ်ၸွင်ႇဢုၼ်ႇ ၶဝ်ပေႃႈမႄႈလုၵ်ႈၼႃႇ တၵုၼ်းၶွင်ၶဝ်ၼၼ်ႉၶႃႈၼေႃႈ ၼႂ်းၶိူဝ်းႁိူၼ်းၶွင်ၶဝ်ၼၼ်ႉ တႃႇတေမၼ်းၵိုမ်းၵႂႃႇၼၼ်ႉၼႆႉ မိၼ်းဢွင်ႇလႅင်ႇၼႆႉ ၶႂ်ႈလႆႈၶိူင်ႈၵွင်ႈၵၢင်ႇၼႃႇ ၵေႃႈတေလႆႈသိုဝ်ႉ။ ၵမ်းၼႆႉ မၢင်ပွၵ်ႈမၢင်ၽဝ်ႇမႃးၼႆႉ မိၼ်းဢွင်ႇလႅင်ႇၼႆႉ မိူင်းႁဝ်းၶႃႈၼႆႉ မၼ်းဢွၵ်ႇမၢၵ်ႇၶဝ်ႈတဝ်ႈၼမ်ႉၼမ်ၼႃႇ။ မိူင်းၵဝ်းလီၼိူဝ်ၼႆႉ မၢၵ်ႇၶဝ်ႈတဝ်ႈၼမ်ႉၶဝ် မၼ်းပေႃးပဵင်းပေႃးတႃႇတေလဵင်ႉၵၼ် ယွၼ်ႉပိူဝ်ႈထုၵ်ႇတၢင်ႇမိူင်းပိၵ်ႉၼႃႇ ထုၵ်ႇတၢင်ႇမိူင်းၼႆႉ ပိၵ်ႉဝႆႉမၢၵ်ႈမီးၼမ်ႁႅင်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိၼ်းဢွင်ႇလႅင်ႇၼႆႉ ပဵၼ်တူဝ်လေႃႇလဵင်ႉၵၼ် ၵဝ်းလီၼိူဝ်။ ၵဝ်းလီၼိူဝ်ၵေႃႈပဵၼ်မိူင်း ပေႃးဝႃႈတၢင်းၵၢၼ်သိုၵ်းဝႃႈ မၼ်းၵေႃႈပဵၼ်မႁႃႇဢမ်းၼၢတ်ႈ ၼႂ်းၵုၼ်ဢေးသျႃးၼႆႉ မိူင်းၼိုင်ႈၶႃႈၼႃႇ။ ပေႃးႁႅင်းသိုၵ်း ၵူၺ်းၵႃႈ ပေႃးဝႃႈတၢင်းပၢႆးမၢၵ်ႈမီး လွင်ႈယူႇၵိၼ်ၵူၼ်းမိူင်းလႆႈ မၼ်းလႆႈဝႃႈတူၵ်းတႅမ်ႇလိူဝ်မိူင်းႁဝ်းၶႃႈထႅင်ႈၵွၼ်ႇၼႃႇ။ ၵဝ်းလီၼိူဝ်ၼႆႉ ပေႃးဝႃႈဢဝ်ပၢႆးမၢၵ်ႈမီးဝႃႈၶႃႈၼေႃႈ၊ ပေႃးဝႃႈပၢႆးမၢၵ်ႈမီးဝႃႈ ပေႃးဝႃႈလွင်ႈယူႇၵိၼ်ၵူၼ်းမိူင်း ဢၼ်မၼ်းလႆႈၵူၼ်းမိူင်းလႆႈ မၼ်းမီးၸုမ်းၼိုင်ႈလႄႈၸုမ်းၼိုင်ႈ တိုၵ်းၵၼ်ယိုဝ်းၵၼ်လႄႈ မၼ်းလႆႈပၢႆႈၽေးပၢင်တိုၵ်း မွၵ်ႈၵႃႈၼၼ်ႉၵေႃႈ ဢၼ်တီႈမၼ်းလီလိူဝ်ႁဝ်းၼႆႉၼႃႇ။ ပေႃးလွင်ႈယူႇလွင်ႈၵိၼ်ၼႆႉ မၼ်းပေႃးပိူင်ႈသင်ၵၼ်တင်းမိူင်းႁဝ်းၶႃႈၼႃႇ ၵဝ်းလီၼိူဝ်ၶဝ်ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼၼ်ႉၼႆႉ ႁဝ်းတူၺ်းၶၢမ်ႈပူၼ်ႉၵဝ်းလီၼိူဝ်ၵေႃႈဢမ်ႇလႆႈၼႃႇ။ ၵဝ်းလီၼိူဝ်ၼႆႉ မၼ်းမီးပိင်ႇၺႃႇ မေႃႁဵတ်းၼိဝ်းၶလီးယႃး ၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉၵေႃႈ တေၸၢင်ႈဢဝ်ပိင်ႇၺႃႇၼႆႉမႃးၶၢႆပၼ်သိုၵ်းမၢၼ်ႈ။ သိုၵ်းမၢၼ်ႈၼႆႉ တေလႆႈဢီႈသင်လႃႇၼႆ လႆႈမၢၵ်ႇၶဝ်ႈတဝ်ႈၼမ်ႉ။ ဢဝ်သိုၵ်းမၢၼ်ႈၸႂ်ႈ ၵဝ်းလီၼိူဝ်ၼႆႉ တေလႆႈမၢၵ်ႇၶဝ်ႈတဝ်ႈၼမ်ႉ လွင်ႈၵၢၼ် လွင်ႈမၼ်ႈၵိုမ်းၶွင်ၵူၼ်းႁဝ်းၶႃႈၼၼ်ႉၼႃႇၶႃႈၼႃႇၼေႃႈ။ လွင်ႈမၼ်ႈၵိုမ်းၶွင်ၵူၼ်းႁဝ်း ၵူၼ်းႁဝ်းၼႆႉ ပေႃးမီးၶဝ်ႈၵိၼ်ဢဝ်ၼႆ ယူႇတီႈလႂ်ၵေႃႈလႆႈ ယူႇတီႈလႂ်ၵေႃႈလွတ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တီႈၼႆႈၼႆႉ ၵဝ်းလီၼိူဝ်ၼႆႉၵေႃႈ မၼ်းမီးလွင်ႈလႅၵ်ႈလၢႆႈၵၼ်ၼမ်ၼႃႇ တင်းသိုၵ်းမၢၼ်ႈ ၽွၼ်းလီတင်းသွင်ၽၢႆႇၼေႃႈ။ ၵဝ်းလီၼိူဝ်လႆႈမၢၵ်ႇၶဝ်ႈတဝ်ႈၼမ်ႉ လႆႈၵၢၼ်ၵႃႉၶၢႆတေႃႇသိုၵ်းမၢၼ်ႈ ယွၼ်ႉပိူဝ်ႈၵဝ်းလီၼိူဝ်ထုၵ်ႇပိၵ်ႉပၢႆးမၢၵ်ႈမီးၶႃႈၼေႃႈ။ ထုၵ်ႇသႅင်ႇသျၼ်းလၢႆလၢႆမိူင်း ပိၵ်ႉပၢႆးမၢၵ်ႈမီးဝႆႉ။ ၵမ်းၼႆႉ သိုၵ်းမၢၼ်ႈလႆႈၶိူင်ႈၵွင်ႈၵၢင်ႇ လႆႈၽိူမ်ႉထႅမ်ဢႃႇၼႃႇပႃႇရမီႇၸဝ်ႈၵဝ်ႇၼႃႇ ဢႃႇၼႃႇသိုၵ်းၸဝ်ႈၵဝ်ႇၼၼ်ႉၼႆ သိုၵ်းမၢၼ်ႈလႆႈတီႈၵဝ်းလီၼိူဝ် ၵဝ်းလီၼိူဝ်ၼႆႉလႆႈလွင်ႈမၼ်ႈၵိုမ်း လွင်ႈၵၢၼ်ၵႃႉၵၢၼ်ၶၢႆ ၵၢၼ်ၵိၼ်ၵၢၼ်ယႅမ်ႉ ဢၼ်ၼၼ်ႉၵေႃႈပဵၼ်ဢၼ်ၽေးၽေးတေႃႇၵၼ်တင်းသွင်ၽၢႆႇၶႃႈၼေႃႈ။ ၵဝ်းလီၼိူဝ်ၵေႃႈဢမ်ႇပေႉပုၼ်ႈသိုၵ်းမၢၼ်ႈ သိုၵ်းမၢၼ်ႈၵေႃႈဢမ်ႇပေႉပုၼ်ႈၵဝ်းလီၼိူဝ် ပွင်ႇဝႃႈသွင်မိူင်းၼႆႉ ၸမ်ၸႂ်ၵၼ်ဝႆႉယူႇၼႃႇ တွၼ်ႈတႃႇသိုၵ်းမၢၼ်ႈၼႆႉ ၵဝ်းလီၼိူဝ်။ ၵမ်းၼႆႉၶိုၼ်းမႃးတူၺ်းထႅင်ႈဝႃႈ ဢီႇရၢၼ်ႇ ဢီႇရၢၼ်ႇၼႆႉ သိုၵ်းမၢၼ်ႈၼႆႉ ၶဝ်ၵေႃႈ ဢၼ်တီႈၶဝ်ႁဵတ်းၵေႃႉၵၼ်ၼႆႉ ၽၢႆႇလႂ်ၵေႃႈဢမ်ႇသုမ်းၼႃႇ လႆႈၽွၼ်းလီတင်းသွင်ၽၢႆႇ။ သိုၵ်းမၢၼ်ႈၼႆႉ လႆႈဢႃႇၼႃႇပႃႇဝႃႇ တၢင်းၵၢၼ်သိုၵ်းၼႃႇ ၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈၵၼ်ၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇ တရူၼ်းဝႃႈသင်ဝႃႈၸိူင်ႉၼႆ တေၸၢင်ႈၶဝ်ႈထိုင်မႃးၼႂ်းမိုဝ်းသိုၵ်းမၢၼ်ႈ။ ၵမ်းၼႆႉ ဢီႇရၢၼ်ႇၵေႃႈ ထုၵ်ႇပိၵ်ႉပၢႆးမၢၵ်ႈမီးမိူၼ်ၵၼ်ၶႃႈၼႃႇ။ ဢီႇရၢၼ်ႇၵေႃႈ ထုၵ်ႇပိၵ်ႉပၢႆးမၢၵ်ႈမီးမိူၼ်ၵၼ် ယွၼ်ႉပိူဝ်ႈဝႃႈ ႁဵတ်းၼိဝ်းၶလီးယႃး ယူးရူပ်ႉၶဝ် ၸႂ်ႉၵိုတ်း ဢမ်ႇယွမ်းၵိုတ်းၶႃႈၼၼ်ႉၼႃႇၼေႃႈ။ တီႈၼႆႈၵေႃႈ မၼ်းမီးလွင်ႈၵွင်ႉၵၢႆႇၵၼ် တွၼ်ႈတႃႇသိုၵ်းမၢၼ်ႈလႄႈ ဢီႇရၢၼ်ႇၼၼ်ႉၼႃႇ ၶဝ်ၵေႃႈတိုၼ်းၸမ်ၸႂ်ၵၼ်ဝႆႉၼႃႇ။ လွင်ႈတီႈၼႆႈ ႁဝ်းတေလႆႈတူၺ်းၶၢမ်ႈၸိူင်ႉၼၼ်လႆႈ။ တႄႇဝႃႈ ၵမ်းၼႆႉ ႁႅင်းမႁႃႇဢမ်းၼၢတ်ႈၼႆႉ သီႇမိူင်းၼေႃႈ ဢမ်းၼၢတ်ႈတၢင်းၵၢၼ်သိုၵ်းၼႆႉ သီႇမိူင်းၼႆႉ ယၢၼ်ဝႆႉသိုၵ်းမၢၼ်ႈယူႇ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႃႇ။ မိူၼ်ၸိူင်ႉၼင်ႇ ဢိတ်ႇသရေးၶဝ်ၸိူဝ်းၼႆႉ ထၢမ်ဝႃႈ ၸွင်ႇႁဵတ်းၵေႃႉတင်းသိုၵ်းမၢၼ်ႈႁႃႉၼႆ ၶဝ်ၵေႃႈႁဵတ်းၵေႃႉၵၼ်ယူႇၶႃႈ။ မိူဝ်ႈတၢင်းၵႆႉၵႃႈဝၢႆးလင်မႃးၼႆႉ ယွၼ်ႉပိူဝ်ႈ ဢိတ်ႇသရေးၼၼ်ႉ မၼ်းၵႂႃႇၸူးတႃဝၼ်းတူၵ်းၶႃႈၼေႃႈ မၼ်းၵေႃႈလူတ်းလူင်း လွင်ႈၸွႆႈထႅမ် လွင်ႈၵၢၼ်ၵႃႉၶၢႆၵၼ်ၼႃႇ။ မိူဝ်ႈတၢင်းၼႆႉ သိုၵ်းမၢၼ်ႈၵေႃႈ ပွႆႇၵူၼ်းၶွင်မၼ်းၼႆႉ ၵႂႃႇႁဵၼ်းၽၢႆႇသၢႆလပ်ႉၶႃႈၼေႃႈ။ ယွၼ်ႉပိူဝ်ႈ ၼႂ်းလုမ်ႈၾႃႉႁဝ်းၶႃႈၼႆႉ ဢၼ်ပဵၼ်မိူင်းတီႈသၢႆလပ်ႉသၢႆၶၢဝ်ႇ ၵႅတ်ႇၶႅၼ်ႇၼၼ်ႉၵေႃႈ မၼ်းၵေႃႈဢမ်ႇလွတ်ႈလႆႈမိူင်းဢိတ်ႇသရေးၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ သိုၵ်းမၢၼ်ႈၼႆႉၵေႃႈ ပွႆႇၵူၼ်းၶွင်မၼ်းၼႆႉ တႅမ်ႇၵႂႃႇ 2000 ၶႃႈၼေႃႈ တီႈၵႂႃႇသွၼ်ႁဵၼ်းဢဝ်သၢႆၶၢဝ်ႇသၢႆလပ်ႉ တီႈဢိတ်ႇသရေးၶဝ်ၶႃႈၼေႃႈ။ တႄႇဝႃႈ သိုၵ်းမၢၼ်ႈၼၼ်ႉၼႆႉ ႁဝ်းပႆႇတူၺ်းတၢင်ႇမိူင်း မိူင်းတီႈလႂ်တီႈထုၵ်ႇပိၵ်ႉပၢႆးမၢၵ်ႈမီး မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉ ပင်ႇၵလႃးတဵတ်ႈ ပင်ႇၵလႃးတဵတ်ႈၼႆႉၵေႃႈ တိုၵ်ႉၶိုၼ်းၸမ်ၸႂ်ၵၼ်တင်းသိုၵ်းမၢၼ်ႈၼႃႇ။ ပင်ႇၵလႃးတဵတ်ႈၼႆႉ ပဵၼ်မိူင်းလူမ်ႉလလၢႆးၵႂႃႇယဝ်ႉၼႃႇ။ ၵမ်းၼႆႉႁမ်ႉ သိုၵ်းမၢၼ်ႈၼႆႉၵေႃႈ ၶဝ်ႈႁႃတၢင်းၼႆႉထႅင်ႈၼႃႇ ၶဝ်ႈႁႃတၢင်းပင်ႇၵလႃးတဵတ်ႈထႅင်ႈၼႃႇ။ သီႇရိလင်ႇၵႃႇ ဝၢင်းၶၢဝ်းၼိုင်ႈ သီႇရိလင်ႇၵႃႇ တီႈမိူင်းလူမ်ႉလလၢႆးၶႃႈၼေႃႈ။ ပင်ႇၵလႃႇတဵတ်ႉၼႆႉ ပင်ႇၵလႃႇတဵတ်ႉၼႆႉ တိတ်းၵၼ်တင်းရၶႅင်ႇၼႃႇ၊ ပင်ႇၵလႃႇတဵတ်ႉၼႆႉ တိတ်းၵၼ်တင်းရၶႅင်ႇၼႃႇ။ ၼႂ်းတႄႉ ပင်ႇၵလႃႇတဵတ်ႉလႄႈ သိုၵ်းမၢၼ်ႈတႄႉ ဢမ်ႇပေႃးၸမ်ၸႂ်ၵၼ်ၵႃႈႁိုဝ်တႄႉတႄႉၼႃႇ။ ယွၼ်ႉပိူဝ်ႈသိုၵ်းမၢၼ်ႈၼႆႉ ယၢမ်ႈလိုပ်ႈလမ်း မုသလိမ်ႇရူဝ်ႇႁိၼ်ႇၺႃးၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉ ႁဵတ်းႁႂ်ႈႁၢင်ႇၵၼ်ၵႂႃႇ။ ၵမ်းၼႆႉ ရၶႅင်ႇၶဝ်ႈမႃးၼႆႉ ပင်ႇၵလႃႇတဵတ်ႉလႄႈ ရၶႅင်ႇၶဝ်ၼႆႉၵေႃႈ သင်ၸိူဝ်ႉဝႃႈ ရၶႅင်ႇၼႆႉ မုသလိမ်ႇရူဝ်ႇႁိၼ်ႇၺႃးၼႆႉ ဢုပ်ႇၵၼ်လႆႈၼႆႉ ပွင်ႇဝႃႈ ပင်ႇၵလႃႇတဵတ်ႉလႄႈ ရၶႅင်ႇၼႆႉ ၸမ်ၸႂ်ၵၼ်တႄႉတႄႉၼႃႇ ၼႂ်းၶၢဝ်းယၢမ်းမိူဝ်ႈလဵဝ်။ ၵူၺ်းၵႃႈ ပေႃးရၶႅင်ႇၶဝ် မီးပၼ်ႁႃလွင်ႈ မုသလိမ်ႇရူဝ်ႇႁိၼ်ႇၺႃး ဢမ်ႇဢုပ်ႇၵၼ်လႆႈ ႁႂ်ႈလႆႈပဵၼ်ပၢင်တိုၵ်းၵၼ်ၼႆၵေႃႈ ပွင်ႇဝႃႈ ၽၢႆႇပုၼ်ႉၵေႃႈ တေပၼ်ႁႅင်း ၽၢႆႇမုသလိမ်ႇရူဝ်ႇႁိၼ်ႇၺႃးၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ပင်ႇၵလႃႇတဵတ်ႉ ပွင်ႇဝႃႈ မိူင်းႁဝ်းၶႃႈၼႆႉ မၼ်းမႃးတူၵ်းယူႇၼႂ်းသုၼ်ၵၢင် မၼ်းတူၵ်းယူႇၼႂ်းသုၼ်ၵၢင် ၵၢၼ်ၵႃႉၵၢၼ်ၶၢႆၵေႃႈလီ ၵၢၼ်သိုၵ်းၵေႃႈလီၼႆႉ တႃႇယၼ်ဢႃႇၼႃႇ ပႃႇဝႃႇတင်း မိူင်းၼိုင်ႈလႄႈ မိူင်းၼိုင်ႈၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇ မိူင်းထႆးၼႆႉ ပေႃးတၢင်းၵၢၼ်သိုၵ်းဝႃႈၼႆ မိူင်းထႆးလႄႈ ဢမေႇရိၵၢၼ်ႇၼႆႉ တင်းၶႄႇၼႆႉ ပေႃးမႃးတႅၵ်ႈၵၼ်ၼႆ ထႆးၼႆႉ ပိုင်ႈဢိင်ဢမေႇရိၵၢၼ်ႇၼႆႉ ၼမ်လိူဝ်ၶႄႇၼႃႇ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈထႆးၼႆႉ ထုၵ်ႇဝႅတ်ႉလွမ်ႉမူတ်းယဝ်ႉၼႃႇ၊ ထုၵ်ႇဝႅတ်ႉလွမ်ႉမူတ်းယဝ်ႉ။ ပေႃးဢမ်ႇမီးဢမေႇရိၵၢၼ်ႇၵေႃႈ ပွင်ႇဝႃႈ ထႆးၼႆႉၵေႃႈ ၸူမ်ယူႇၼႂ်းၵမ်မိုဝ်းပိူၼ်ႈယဝ်ႉၼႃႇ။ ယွၼ်ႉပိူဝ်ႈသင်ၼႆ ၶႄႇၼႆႉ ၼိုင်ႈ ဝႅတ်ႉၼၢမ်း၊ သွင် ၵဝ်းလီၼိူဝ်၊ သၢမ်မႃး လၢဝ်းၼေႃႈ၊ သီႇမႃး ၵမ်ႇပူးတီးယႃးၼႃႇ။ လၢဝ်းတႄႉ တႄႉတႄႉၼႆႉ မိူဝ်ႈတၢင်းၼႆႉ ပဵၼ်ဢူၺ်းလီၶွင်ထႆးတႄႉတႄႉၵေႃႈ ၵူၺ်းၵႃႈ ဝၢႆးလင်မႃးၼႆႉ ထႆးလႄႈလၢဝ်းၼႆႉ ႁၢင်ႇၵၼ်ယဝ်ႉ။ ယွၼ်ႉပိူဝ်ႈဝႃႈ ၶႄႇၼႆႉ ၶဝ်ႈမႃးႁႅင်းၼႃႇၼႃႇ။ ၵမ်းၼႆႉ ၵူၼ်းမိူင်းၶွင်လၢဝ်းၶဝ် မၢင်သုၼ်ႇၵေႃႈ ဢမ်ႇပေႃးၶႂ်ႈဢဝ်ထႆးၼႃႇ။ ယွၼ်ႉပိူဝ်ႈသင်ၼႆ ၶဝ်ပၼ်ႁႅင်းလူင်ပွင်ၸိုင်ႈၶဝ်ၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ လူင်ပွင်ၸိုင်ႈၶဝ်သမ်ႉ ပဵၼ်လူင်ပွင်ၸိုင်ႈၶွမ်ႇမိဝ်ႇၼိတ်ႉၼႃႇ။ ဢၼ်ၼႆႉၵေႃႈ မိူဝ်ႈတၢင်းၼႆႉ ၶဝ်ၸမ်ၸႂ်ၵၼ်ႁႅင်း ထႆးၼႆႉ လၢဝ်းၼႆႉ ဝၢႆးလင်မႃးၼႆႉ ၶႂ်ႈႁၢင်ႇၵၼ်ၵႂႃႇယဝ်ႉၼႃႇ၊ ၶႂ်ႈႁၢင်ႇၵၼ်ၼႃႇ။ ယွၼ်ႉပိူဝ်ႈၼႆ လၢဝ်းၼႆႉ မၼ်းၵႂႃႇပိုင်ႈဢိင်ၶႄႇႁႅင်းပူၼ်ႉၼၼ်ႉၶႃႈၼႃႇၼေႃႈ။ တႄႇဝႃႈ ဢၼ်ၸိူဝ်းၼႆႉၼႆႉ လၢဝ်းၵေႃႈလီ ၵမ်ႇပူးတီးယႃးၵေႃႈလီၼႆႉ ယွမ်းပၼ်ႁႂ်ႈၶႄႇၼႆႉ မႃးတင်ႈတပ်ႉသိုၵ်းၼႂ်းမိူင်းၶဝ်ၶႃႈၼႃႇ၊ တင်ႈတပ်ႉသိုၵ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ၸိူင်ႉၼၼ်ၼႆႉ မၼ်းပဵၼ်ဢၼ်ဝႅတ်ႉထႆးဝႆႉ။ ၵမ်းၼႆႉ ထႆးၼႆႉၵေႃႈ တႃႇယူႇလွတ်ႈၼႆႉ ထႆးၼႆႉ တေလဵၼ်ႈၵၢၼ်မိူင်းၸိူင်ႉႁိုဝ်လႃႇၼႆ မၼ်းတေဢမ်ႇလိူၵ်ႈပဵၼ်ၽူႈၶဵၼ်တေႃႇသိုၵ်းမၢၼ်ႈၼႃႇ။ မိူင်းထႆးၼႆႉ မၼ်းတေယူႇၵၢင်မၼ်းၵူၺ်း၊ ပၼ်ႁႅင်းၸၢဝ်းၶိူဝ်းၵေႃႈ မၼ်းတိုၼ်းတေဢမ်ႇပၼ်တႄႉတႄႉ၊ မၼ်းမွၵ်ႈႁႂ်ႈၸၢဝ်းၶိူဝ်းၼႆႉ ပဵၼ်ႁူဝ်ၵူၺ်း။ ယွၼ်ႉပိူဝ်ႈၼႆ ပေႃးဝႃႈမၼ်းပၼ်ႁႅင်း ၽၢႆႇၸၢဝ်းၶိူဝ်းလႄႈ ၽၢႆႇလုၵ်ႉၽိုၼ်ႉ ပေႃးၼႆၸိုင် မၼ်းၸၢင်ႈႁဵတ်းႁႂ်ႈထႆးလႄႈမၢၼ်ႈ လႆႈတိုၵ်းၵၼ်ထႅင်ႈ၊ ၵေႃႈၸၢင်ႈႁဵတ်းႁႂ်ႈၵမ်ႇပူးတီးယႃးလႄႈထႆး လႆႈတိုၵ်းၵၼ်မႃးထႅင်ႈၼႆ ထႆးၼႆႉ တေလႆႈႁပ်ႉမိုဝ်းထႅင်ႈၼႃႇ လၢႆလၢႆၽၢႆႇၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ထႆးၼႆႉ မၼ်းထုၵ်ႇၼႂ်းဝူင်းလွမ်ႉဝႆႉယူႇယဝ်ႉ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ထႆးၼႆႉ မၼ်းတေလႆႈလဵၼ်ႈ ဢဝ်ဢူၺ်းလီပဵၼ် ဢဝ်ၽူႈၶဵၼ်ၼႆႉ ပဵၼ်ဢူၺ်းလီၵူၺ်းၼႃႇ၊ တေဢမ်ႇလႆႈဝႆႉၽူႈၶဵၼ်။ ပေႃးဝႆႉၽူႈၶဵၼ်ၵေႃႈ ပွင်ႇဝႃႈ ထႆးၼႆႉ တေထူပ်းတၢင်းယၢပ်ႇမိူၼ်ၵၼ်ၶႃႈၼႃႇ။ ယွၼ်ႉပိူဝ်ႈ လွၵ်းလၢႆးလဵၼ်ႈၵၢၼ်မိူင်းၶွင်ထႆးၼႆႉ ႁဝ်းတူၺ်းလီလီၼႃႇ၊ ႁဝ်းယူႇမိူင်းထႆး ႁဝ်းလဵပ်ႈႁဵၼ်းတူၺ်းၵၢၼ်မိူင်းမိူင်းထႆးၵၼ်ၼႃႇ လႆႈဝႃႈ ၶဝ်လူတ်းယွၼ်ႇတေႃႇပိူၼ်ႈတၢင်ႇမိူင်းၼေႃႈ၊ ယဝ်ႉၵေႃႈ ၽိူမ်ႉထႅမ်ႁႅင်းၸဝ်ႈၵဝ်ႇၼႃႇ၊ ယဝ်ႉၵေႃႈ ဢဝ်ၽူႈၶဵၼ်ၼၼ်ႉ ပဵၼ်ဢူၺ်းလီ။ ၵၢၼ်ဝႃႈ ဢဝ်ၽူႈၶဵၼ်ပဵၼ်ဢူၺ်းလီၼၼ်ႉ မၼ်းဢမ်ႇၸႂ်ႈဢဝ်ပိူၼ်ႈမႃးၵုမ်းၵမ်ၼိူဝ်ၶဝ်ၶႃႈၼႃႇ။ ၵၢၼ်ၵႃႉၵၢၼ်ၶၢႆၼၼ်ႉ ၵႃႉၶၢႆတေႃႇၵၼ် မွၵ်ႈၵႃႈၼၼ်ႉၵူၺ်းၼႃႇ၊ ဢမ်ႇၸႂ်ႈဝႃႈ ဢဝ်ဢႃႇၼႃႇပႃႇဝႃႇၵၢၼ်သိုၵ်းမႃးယူႇၼိူဝ်ၶႃႈၼႃႇ။ ထႆးၼႆႉ ၶဝ်သမ်ႉလဵၼ်ႈၵၢၼ်မိူင်းၸိူင်ႉၼႆၶႃႈ။ တႄႇဝႃႈ မိူဝ်ႈလဵဝ်ၼႆႉ ပေႃးဝႃႈ ၵမ်ႇပူးတီးယႃးလႄႈ ထႆး တေမီးပၼ်ႁႃၵၼ်ၼႆ ထႆးၶဝ်ၼႆႉ ၶဝ်ယွမ်းဢုပ်ႇ ၶဝ်ဢမ်ႇယွမ်းတိုၵ်းၶႃႈၼႃႇ။ တူၺ်းႁဝ်းယုၵ်ႉတူဝ်တႅၵ်ႈဢႃႇ ဝႃႉလႄႈထႆး မီးပၼ်ႁႃၵၼ်ၼႆ ဝၼ်းမိူဝ်ႈၼႆႉ ႁႅင်းလႄႈ ထႆးဢမ်ႇယိုဝ်းဝႃႉ။ ယွၼ်ႉပိူဝ်ႈဝႃႈ ထႆးႁူႉဝႃႈ ပႅၵ်ႉၵရဝ်ႇၼေႃႈ ၵူၼ်းယူႇတၢင်းလင်ၶွင်ဝႃႉ UWSA ၼႆႉ မၼ်းပဵၼ်ၶႄႇၼႆ။ ပေႃးဝႃႈ ယိုဝ်းဢမ်ႇယဝ်ႉ ယိုဝ်းဢမ်ႇပုတ်းၶၢတ်ႇလႆႈ ဝႃႈၼႆၸိုင် မၼ်းတေၸၢင်ႈႁဵတ်းႁႂ်ႈ ဢူၺ်းလီၶွင် UWSA ၼၼ်ႉ ၽိူမ်ႉထႅမ်ယင်းသိုၵ်းၶဝ်ႈမႃး ယဝ်ႉၵေႃႈ ပၼ်ႁႃမၼ်းတေလုၵ်ႉလၢမ်း ပၼ်ႁႃမၼ်းတေယႂ်ႇၼႃႇ။ ၶႄႇၼႆႉ တေပၼ်ႁႅင်း ၶႄႇတေၸၢင်ႈမႃးယူႇတၢင်းၼႂ်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၸိူဝ်းၼႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ထႆးၼႆႉ ဢမ်ႇဢဝ်ၼမ်ႉမၼ်းၼႆႉ ႁူတ်းၾႆးၼႃႇ၊ ၶိုၼ်းဢဝ်ၼမ်ႉၼႆႉ မိူၼ်ၸိူင်ႉဝႃႈ တၢၼ်ႇယိုတ်းၽိုၼ်းမၼ်းလႆႈၼႆ မၼ်းတေယိုတ်းဢႃႇ၊ တၢၼ်ႇလႅဝ်ၼမ်ႉယဵၼ်ၼႆႉ ႁူတ်းသႂ်ႇၼႆ မၼ်းတေႁူတ်းဢႃႇ။ ထႆးၼႆႉ တေၸိူင်ႉၼၼ် မၼ်းတေဢမ်ႇဢဝ်ၼမ်ႉမၼ်းၼႆႉ ၵႂႃႇထွၵ်ႇသႂ်ႇၼႂ်းၵွင်ၾႆးၼႃႇ၊ မၼ်းတေလုၵ်ႉမႆႈလိူဝ်ၵဝ်ႇ။ တႄႇဝႃႈ လွၵ်းလၢႆးလဵၼ်ႈၵၢၼ်မိူင်းၶွင်ထႆးၼႆႉ မၼ်းလီယိူင်ႈဢႃႇ၊ မၼ်းလီယိူင်ႈဢႃႇ ၸိူင်ႉၼၼ်ၼႆ။ ၵူၺ်းၵႃႈ ဢထိပတႆးၶွင်ၶဝ်မႃးၼၼ်ႉ ဢၼႃႇၵၢတ်ႈၸိုင်ႈမိူင်းၶဝ် ယဝ်ႉၵေႃႈ တႃႇႁူမ်ႇလူမ်ႈ တႃႇမၼ်ႈၵိုမ်းၶွင်မိူင်းၶဝ်ၼၼ်ႉၼႆ ၶဝ်တိုၼ်းၽိူမ်ႉထႅမ်ဝႆႉ ၵႅၼ်ႇၵႅၼ်ႇၶႅင်ၶႅင် ၵမ်းလဵဝ်ၶႃႈ မိူင်းထႆးၼႆႉၶႃႈၼႃႇ။ ဢမ်ႇဝႃႈၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈၼႆ ဢမ်ႇဝႃႈႁႅင်းသိုၵ်းၼႆၼႃႇ ၵူႈပီၵူႈပီၼႆႉ ၶဝ် 1 ပီၼႆႉ 60,000 ၶႃႈ လူႉထႆးၼႆႉၼႃႇ။ ၵဵပ်းသိုၵ်းမႂ်ႇ ၵူႈပီၼႆႉ 1 ပီ 60,000 60,000 ၼႆႉ ၽိူမ်ႉထႅမ်ၶဝ်ႈမႃးလႄႈၼႃႇ။ ဢၼ်ပူတ်းပႃး ဢၼ်မႃးသွၼ်ယဝ်ႉ မိူဝ်ႈၵႂႃႇၼၼ်ႉ ႁွင်ႉဝႃႈ ၵွင်ၵမ်လင်းၼုၼ်ၼေႃႈ၊ ဢၼ်ၵွင်ၵမ်လင်းၼုၼ် သင်ဝႃႈမီးပၢင်တိုၵ်းမႃး ၶဝ်ၸိူဝ်းၼႆႉ တေလႆႈၶိုၼ်းမႃးမူတ်းဢႃႇ။ ၼႂ်းမိူင်းထႆးၼႆႉ ပေႃးဢႃႇယု 18 တေႃႇထိုင် 20 ပၢႆၵေႃႈ ႁဝ်းၼေႃႈ တႄႉတေမီး တေလႆႈသွၼ်ၵၢၼ်သိုၵ်းၵၼ်ၵူႈၵေႃႉၼႃႇ။ ပေႃးပဵၼ်ၵူၼ်းမီးၵေႃႈ ၵႂႃႇႁဵၼ်းလေႃးတေႃး ႁဵၼ်းလေႃးတေႃး ပွင်ႇဝႃႈ ႁဵၼ်းၼႂ်းႁူင်းႁဵၼ်း ၵေႃႈ ၵႂႃႇပဵၼ်ၵၢၼ်သိုၵ်းၵၼ်ၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ၵႂႃႇၺွပ်း ၵႂႃႇၸူၵ်းဝႂ်လမ်ဝႂ်လႅင်ၼႆၵေႃႈ ၶဝ်ၵေႃႈ ပိူၼ်ႈၸင်ႇဝႃႈ ပေႃးၸူၵ်းလႆႈဝႂ်လႅင်ၵေႃႈ လႆႈႁဵတ်းသိုၵ်း၊ ၸူၵ်းလႆႈဝႂ်လမ်ၵေႃႈ မိူဝ်းၵႂႃႇၼႃႇ ပွင်ႇလႆႈႁဵတ်းဢႃႇ။ ယွၼ်ႉပိူဝ်ႈ ၵူၼ်းထႆးၶဝ်ၼႆႉ ၶဝ်မီးၼမ် ၵူၼ်းတေလႆႈႁဵတ်းသိုၵ်းၶဝ်။ ၵမ်းၼႆႉ သင်ၸိူဝ်ႉဝႃႈ မၼ်းဝၼ်းၼိုင်ႈမႃး ၵိူတ်ႇပၢင်တိုၵ်းၼႆ ၶဝ်ၸိူဝ်းၼၼ်ႉၼႃႇ ဢမ်ႇဝႃႈ ပေႃးၵႂႃႇလၢႆၸုပ်ႈၵေႃႈယဝ်ႉၶႃႈၼႃႇ။ ၶဝ်တိုၼ်းလႆႈၶဝ်ႈမႃးႁၢပ်ႇၵၢၼ်သိုၵ်းၶိုၼ်းမူတ်းဢႃႈ ၽွမ်ႉတႃႇတေတိုၵ်းမူတ်းဢႃႈ ၼႃႇ။ မၼ်းပဵၼ်ၸိူင်ႉၼႆ။ ပေႃးဝႃႈၵွင်ၵမ်လင်းၼုၼ်ၶွင်ထႆးၶဝ်ၼႆႉ ၶဝ်တေမီးမွၵ်ႈလၢၼ်ႉၼႆၶႃႈၼႃႇ။ ဢၼ်ႁႅင်းသိုၵ်းၽွမ်ႉတိုၵ်းၼႆႉ တေမီးမွၵ်ႈ 400,000 ၼႃႇ၊ ထႆးၼႆႉတေမီးမွၵ်ႈၼၼ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ထႆးၼႆႉ ၶဝ်ဢမ်ႇသၢင်ႈၽူႈၶဵၼ်ၼႃႇ ဢဝ်ၽူႈၶဵၼ်ၼၼ်ႉမႃးပဵၼ်ဢူၺ်းလီ တူၺ်းၶႃႈလႄႈ ၵူႈဝၼ်းၼႆႉ လူင်ပွင်ၸိုင်ႈထႆး ၸုပ်ႈလႂ်ၶိုၼ်ႈမႃးၵေႃႈယဝ်ႉ ႁႂ်ႈပေႃးဝႃႈ တႃႉတီတႃႉတွႆႇၼေႃႈ ၽွမ်ႉတိုၵ်းၽွမ်ႉယိုဝ်းၼႆၼႃႇ ဢမ်ႇမီးလူင်ပွင်ၸိုင်ႈၵေႃႉလႂ်ၶႃႈၼႃႇ။ ဢၼ်မိူင်းထႆးၼႆႉ ဢၼ်ၶျၢတ်ႈၼိယုမ်ႇတီႈသုတ်းလႄႈ ဢၼ်ၽွမ်ႉပိုတ်ႇပၢင်တိုၵ်းတေႃႇသိုၵ်းမၢၼ်ႈၼႆႉ ဢမ်ႇဝႃႈသိုၵ်းမၢၼ်ႈၵေႃႈယဝ်ႉ သိုၵ်းၶမဵၼ်ၵေႃႈယဝ်ႉၶႃႈၼႃႇ မၼ်းတေမီးပႃႇတီႇပရႃႉၶျႃးထိပတ်ႉၵူၺ်းၼႃႇ။ ပႃႇတီႇပရႃႉၶျႃးထိပတ်ႉၼႆႉ ၶဝ်ႁွင်ႉဝႃႈ ၶျၢတ်ႈၼိယုမ်ႇၼေႃႈ။ ၸႂ်ႁၵ်ႉၸိူဝ်ႉၶိူဝ်းၼႆႉ မၼ်း ၵူႈၶိူဝ်းၵူႈ ႁဝ်းဝႃႈ ၵူႈၸုမ်းၸုမ်းၵေႃႈ ႁၵ်ႉၵၼ်ၵေႃႈ လၢႆးလဵၼ်ႈမၼ်းမိူၼ်ၵၼ်။ ၵူၺ်း ပရႃႉၶျႃးထိပတ်ႉၼႆႉ သင်ဝႃႈၶဝ်တိုၵ်း ၽွမ်ႉလႆႈတီႈတိုၵ်းဢႃႈၼႃႇ ပရႃႉၶျႃးထိပတ်ႉၼႆႉ ပဵၼ်ၸိူင်ႉၼၼ်။ ၵူၺ်းၵႃႈ ၵမ်းဝၼ်းမိူဝ်ႈၼႆႉ ပရႃႉၶျႃးထိပတ်ႉၼၼ်ႉ ဢူၼ်ႈဢွၼ်ႇၵႂႃႇပႅတ်ႈယဝ်ႉၼႃႇ။ ပရႃႉၶျႃးထိပတ်ႉၼၼ်ႉ တႅၵ်ႇၵၼ်မူတ်းယဝ်ႉ။ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈပရႃႉၶျႃးထိပတ်ႉၼႆႉ ၵွႆၵဵမ်းၵၢၼ်မိူင်းၶွင်ထၵ်ႉသိၼ်ၼႃႇ ၸွမ်ၽွင်းထၵ်ႉသိၼ်ၶႃႈၼေႃႈ။ ၵွႆၵဵမ်းၵၢၼ်မိူင်းတီႈၼႆႈ ပေႃးဝႃႈမၼ်းၵွႆၵဵမ်းၵၢၼ်မိူင်းတီႈၼႆႈၼႆ မႃးယႃႉပႅတ်ႈၶဝ် ၸႅၵ်ႇၵၼ်မူတ်းယဝ်ႉၼႃႇ။ တင်းပႃႇတီႇ တင်းမိူၼ်တႃႇမိူၼ်ၸၢင်ႉ ၶဝ်တေတႃႇတေႃႇသူႈလႆႈ ပဵၼ်ပရႃႉၶျႃးထိပတ်ႉၶႃႈလူးၼေႃႈ။ တေႃႇသူႈၵၼ်တင်းၽိူဝ်ႉထႆးၼႃႇ မိူဝ်ႈပွၵ်ႈၼႆႉ သွင်ဢၼ်ၼၼ်ႉ။ ၵမ်းၼႆႉ ၽိူဝ်ႉထႆးၼႆႉ ဢမ်ႇလူမ်ႉဢီႈပွၵ်ႈဢႃႈၼႃႇ ဢမ်ႇလူမ်ႉဢီႈပွၵ်ႈ။ ၼိုင်ႈ ႁဵတ်းႁႂ်ႈၵူၼ်းၼႆႉ ႁၵ်ႉၽိူဝ်ႉထႆး ၵူၼ်းၽိူဝ်ႉထႆး ၵူၼ်းၸွႆႈထႅမ်ၽၢႆႇၵူၼ်းၽိူဝ်ႉထႆးၶဝ်ၼႆႉ ၼမ်တိၵ်းတိၵ်း ၼမ်ၶိုၼ်ႈ ၼမ်ၶိုၼ်ႈၼႆႉ လိူၵ်ႈတင်ႈပွၵ်ႈလႂ်ၵေႃႈ မၼ်းပေႉပွၵ်ႈၵၼ်ၶႃႈၼေႃႈ။ တေႃႈဝႃႈ လူမ်ႉပႅတ်ႈပႃႇတီႇၵေႃႈ ၶိုၼ်းတင်ႈမႂ်ႇၵေႃႈ တိုၵ်ႉပေႉတိၵ်းတိၵ်းၶႃႈၼေႃႈ။ ၵမ်းလိုၼ်းမႃး လုင်းတူႇၼႆႉ ပရႃႉၶျႃးထိပတ်ႉၼႆႉ ပၼ်ႁႅင်းၽၢႆႇလုင်းတူႇၶဝ်ၼႆႉ ၶဝ်ႈမႃးယိုတ်းဢမ်းၼၢတ်ႈၼေႃႈ။ ပရႃႉၶျႃးထိပတ်ႉၼႆႉ ပၼ်ႁႅင်းၽၢႆႇလုင်းတူႇ မႃးယိုတ်းဢမ်းၼၢတ်ႈ။ ပေႃးဝႃႈလုင်းတူႇမႃးယိုတ်းဢမ်းၼၢတ်ႈ